ထၢမ်တွပ်ႇ လွင်ႈပုတ်ႉထထေႇရဝႃႇတ ပုၵ်ႈမၢႆ 4။ ထၢမ်၊ ႁဝ်းလႆႈလူမႅၼ်ႈပပ်ႉဢၼ်ၵပ်းၵၢႆႇလူၺ်ႈပုတ်ႉထၼႆႉ လႆႈလူမႅၼ်ႈဝႃႈ ပေႃးၽြႃးပဵၼ်ၸဝ်ႈၸႂႃႉမႃးၼႆၸိုင် ၵေႃႉငဝ်းၸဝ်ႈလႄႈသင် ႁွႆးတိၼ်ၸဝ်ႈလႄႈသင် ဢမ်ႇလႆႈႁၼ်မႅၼ်ႈ မၢၼ်ႇမႅၼ်ႈတႄႉယူႇၶႃႈႁႃႉ သပ်းလႅင်းပၼ်ဢိတ်းၼိုင်ႈၶႃႈ။ တွပ်ႇ၊ ၸႂ်ႈတႄႉယဝ်ႉ။ သင်ၽြႃးပဵၼ်ၸဝ်ႈၸႂႃႉမႃးၼႆ ၵေႃႉငဝ်းၸဝ်ႈၼၼ်ႉလႄႈသင် ႁွႆးတိၼ်ၸဝ်ႈၼၼ်ႉလႄႈသင် တိုၼ်းဢမ်ႇလႆႈႁၼ်။ ယွၼ်ႉသင်လႄႈဢမ်ႇႁၼ် ပေႃးဝႃႈၼႆၸိုင်၊ ၼိုင်ႈ ၵွပ်ႈဝႃႈၽႃႇတိၼ်ၸဝ်ႈဢူၼ်ႈၼူၼ်းလီၼႃႇ။ သွင် ၵွပ်ႈပိူဝ်ႈႁႅင်းၽုင်းပႃႇရမီႇၸဝ်ႈတဵမ်ထူၼ်ႈလီ။ သၢမ် ၵွပ်ႈပိူဝ်ႈၸႂ်ဢဵတ်းလူၼိူဝ်သတ်ႉတဝႃႇႁႅင်းယႂ်ႇၼႃႇ။ ၵွပ်ႈၵႅၼ်ႇၸဝ်ႈတဵမ်ထူၼ်ႈၶိူင်ႈပိူင်သၢမ်ဢၼ်ၼႆႉလႄႈ ၸင်ႇဢမ်ႇလႆႈႁၼ် ၵေႃႉငဝ်းၸဝ်ႈလႄႈ ႁွႆးၽႃႇတိၼ်ၸဝ်ႈၼႆ ၼႂ်းဢင်ႇၵုတ်ႉတရၼိၵႃႇယၼၼ်ႉ လၢတ်ႈဝႆႉၸႅင်ႈၸႅင်ႈလႅင်းလႅင်းယဝ်ႉ။ ၽြႃးပဵၼ်ၸဝ်ႈၼႆႉ ၵွပ်ႈဝႃႈလႆႈၽေႇထပႃႇရမီႇ သီႇသင်ႇၶျေႇပႆသႅၼ်ၵမ်ႇၽႃႇ မႃးတဵမ်တဵမ်ထူၼ်ႈထူၼ်ႈလႄႈ လႆႈပဵၼ်မႃး သမ်ႇမႃႇသမ်ႇပုတ်ႉထယဝ်ႉ။ သင်ဝႃႈမုၼ်ၶမ်းၽြႃးၸႂႃႉမႃးၼႆၸိုင် ၵေႃႉငဝ်းၸဝ်ႈလႄႈသင် ႁွႆးၽႃႇတိၼ်ၸဝ်ႈလႄႈသင် ပေႃးႁၼ်ၵိုတ်းဝႆႉၼိူဝ်လိၼ်ၼႆၸိုင် ၵူၼ်းႁဝ်းတင်းၼမ် သမ်ႉဢမ်ႇမေႃတူၺ်းသီႇတူၺ်းႁႃႈလႄႈ ၵွပ်ႈၸႂ်ဢၵုသူဝ်ႇ ဢဝိၸ်ႉၸႃႇႁူမ်ႇငမ်းဝႆႉလႄႈ ဢမ်ႇမေႃၾၢင်ႉသတိတူၺ်းသေ တေယဵပ်ႇမႅၼ်ႈၺႃးယဝ်ႉ။ သင်ယဵပ်ႇမႅၼ်ႈၺႃးၼႆၸိုင် တေပဵၼ်ဢၵုသူဝ်ႇ တီႈသတ်ႉတဝႃႇၶဝ်လႄႈ ၵႅၼ်ႇၸဝ်ႈၸင်ႇဢထိတ်ႉထၢၼ်ႇဝႆႉ ယႃႇပေႁႂ်ႈႁၼ်။ ထႅင်ႈလွင်ႈၼိုင်ႈၵေႃႈ ၵႅၼ်ႇၸဝ်ႈမီးၸႂ်ဢဵတ်းလူၼိူဝ်သတ်ႉတဝႃႇၶဝ်ႁႅင်းၼႃႇလႄႈ ၸင်ႇတေဢမ်ႇပၼ်သတ်ႉတဝႃႇၶဝ်ယဵပ်ႇမႅၼ်ႈၵေႃႉငဝ်းၸဝ်ႈၼၼ်ႉယဝ်ႉ။ ယွၼ်ႉၵူဝ်ပဵၼ်ဢၵုသူဝ်ႇ တီႈသတ်ႉတဝႃႇၶဝ်တင်းၼမ်တင်းလၢႆၼၼ်ႉယဝ်ႉ။ ထၢမ်၊ ပေႃးၼၼ် မၢင်တီႈၼႆႉ လႆႈႁၼ်ၸဝ်ႈပုတ်ႉထထေႇရဝႃႇတၶဝ်ဝႃႈဝႆႉ တီႈၼႆႈပဵၼ်ႁွႆးၽႃႇတိၼ်ပုတ်ႉထၽြႃး ပၢၼ်ဝႆႉၼႆသေ ဢွၼ်ၵၼ်ၼပ်ႉယမ်ဝႆႈသႃယဝ်ႉ။ ဢၼ်ၼႆႉသမ်ႉ ၶႂ်ႈဝႃႈၸိူင်ႉႁိုဝ်ၶႃႈ။ တွပ်ႇ၊ ဢၼ်ႁဝ်းၸဝ်ႈပုတ်ႉထထေႇရဝႃႇတ ဢွၼ်ၵၼ်ဝႆႈသႃၼပ်ႉယမ်ႁွႆးၽႃႇတိၼ်ၽြႃး ဢၼ်ဝႃႈၼၼ်ႉတႄႉ ပဵၼ်ဢၼ်ၸႂ်ႈတႄႉယူႇယဝ်ႉ။ သင်ဝႃႈၽြႃးပဵၼ်ၸဝ်ႈဢဝ်ပရိၼိပ်ႉပၢၼ်ႇၵႂႃႇယဝ်ႉၸိုင် ၵူဝ်ၽီသၢင်သတ်းၵူၼ်းၶဝ် ဢမ်ႇမီးတီႈပိုင်ႈဢိင် ဢမ်ႇမီးတီႈတေႁဵတ်းႁႃတၢင်းလီၵုသူဝ်ႇ ၵႅၼ်ႇၸဝ်ႈၸင်ႇမီးၸႂ်ဢဵတ်းလူ တမ်တီႈၼိူဝ်သတ်ႉတဝႃႇၶဝ်ၼၼ်ႉသေ ၵွပ်ႈပိူဝ်ႈၶႂ်ႈႁႂ်ႈၽီသၢင်သတ်းၵူၼ်း မီးတီႈပိုင်ႈဢိင်သေ ႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ ၵႂႃႇဝၼ်းၶၢဝ်းမိူဝ်းၼႃႈလႄႈ ၵႅၼ်ႇၸဝ်ႈၸင်ႇဢထိတ်ႉထၢၼ်ႇႁႂ်ႈၽႃႇတိၼ်ၸဝ်ႈၵိုတ်းဝႆႉၼၼ်ႉယူႇယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ၼင်ႇႁိုဝ်သႃႇသၼႃႇၵႅၼ်ႇၸဝ်ႈ ပေႃးတေဢမ်ႇႁၢႆၼၼ်ႉ ၵႅၼ်ႇၸဝ်ႈၸင်ႇဢထိတ်ႉထၢၼ်ႇဝႆႉပၼ် ႁႂ်ႈၽီသၢင်သတ်းၵူၼ်း ပေႃးလႆႈပိုင်ႈဢိင်ႁဵတ်းၵၢၼ်လီၵုသူဝ်ႇ တႃႇႁွတ်ႈမၵ်ႉၽူဝ်ႇၼၼ်ႉယဝ်ႉ။ ထၢမ်၊ ဢၼ်ၽြႃးပဵၼ်ၸဝ်ႈႁေႃးမႃး ၼႂ်းၶၢဝ်းတၢင်း 45 ဝႃႇၼၼ်ႉ ၵွပ်ႈသင်သမ်ႉဢွၼ်ၵၼ်ႁွင်ႉဝႃႈ တြႃးထမ်းၼႆၶႃႈ။ တွပ်ႇ၊ ၵွပ်ႈတြႃးၽြႃးပဵၼ်ၸဝ်ႈၼႆႉ ဢမ်ႇလိူၵ်ႈၼႃႈတႃၽီသၢင်သတ်းၵူၼ်းလႄႈ ဢမ်ႇလိူၵ်ႈၽႃႇသႃႇၸိူဝ်ႉၶိူဝ်းသင်သေ သင်ဝႃႈၽႂ်တိုဝ်းၵမ်ႁဵတ်းၸွမ်းၵေႃႈ မၼ်းၵူၺ်းတေလႆႈၽွၼ်းလီမၼ်း။ တမ်ႈတီႈၵၢၼ်ဢမ်ႇလီဢၵုသူဝ်ႇၼၼ်ႉ ႁဵတ်းႁႂ်ႈႁဵၼ်ႁၢႆလႄႈ ၸင်ႇႁွင်ႉဝႃႈ ထမ်ႇမယဝ်ႉ။ ၵွပ်ႈၸၢင်ႈႁဵတ်းႁႂ်ႈၵၢၼ်ဢမ်ႇလီဢၵုသူဝ်ႇ တုၸရိၵ်ႈ 10 ပႃး ၵိလေႇသႃႇ 10 ႁူဝ် ယဵၼ်မွတ်ႇႁၢႆလႄႈ ၸင်ႇႁွင်ႉဝႃႈ တြႃး။ ၽီသၢင်သတ်းၵူၼ်းၵေႃႉလႂ်သေဢမ်ႇဝႃႈ ၶႄႇ ၶၢင် ယၢင်း တႆး ပလွင် ဝႃႉ ၵလႃး မၢၼ်ႈ မုသလိမ်ႇ ၸႃႉၵႂႃႇ ၽႂ်ၵေႃႈယဝ်ႉ သင်ႁဵတ်းမႅၼ်ႈၵၢၼ်ဢမ်ႇလီၸိုင် တေလႆႈႁပ်ႉၽွၼ်းႁၢႆႉမၼ်း။ သင်ဝႃႈႁဵတ်းမႅၼ်ႈၵၢၼ်လီၵုသူဝ်ႇၸိုင် ၵေႃႉၼၼ်ႉၵူၺ်းၼင်ႇၵဝ်ႇ တေလႆႈၽွၼ်းလီ လႆႈၸမ်တၢင်းလီၼၼ်ႉယဝ်ႉ။ ထၢမ်၊ ပုတ်ႉထသႃႇသၼႃႇလႄႈ ပုတ်ႉထၽႃႇသႃႇၼႆႉ မီးတီႈပွင်ႇမၼ်းၼင်ႇႁိုဝ်ၶႃႈ။ ယဝ်ႉၵေႃႈ သႃႇသၼႃႇဢၼ်ဝႃႈၼၼ်ႉ မီးလၢႆမဵဝ်းၶႃႈ။ တွပ်ႇ၊ ပုတ်ႉထသႃႇသၼႃႇလႄႈ ပုတ်ႉထၽႃႇသႃႇၼၼ်ႉ တီႈပႃႈၼိူဝ်ၼၼ်ႉၵေႃႈ သပ်းလႅင်းၼႄဝႆႉယဝ်ႉ။ ၵွပ်ႈၼႆ တီႈၼႆႈတေတွပ်ႇပၼ်တီႈယၢမ်ႈယၢမ်ႈမၼ်းၵူၺ်းယဝ်ႉ။ တီႈၼႂ်းပပ်ႉတြႃးသၢမ်ၸုမ်းလူင် ပိတၵၢတ်ႈသၢမ်ၵွင်ၼၼ်ႉ တူဝ်လိၵ်ႈဢၼ်ဝႃႈ ပုတ်ႉထၽႃႇသၼမ်ႇၼႆ ဢမ်ႇႁၼ်မီးဝႆႉ၊ ၵူၺ်းႁၼ်မီးဝႆႉ ပုတ်ႉထသႃႇသၼမ်ႇ။ ပုတ်ႉထၽႃႇသႃႇဢၼ်ဝႃႈၼၼ်ႉ တေၸပ်းမႃးၸွမ်း သၵ်ႉၵတ သၼ်ႇၵရိတ်ႉၶဝ်၊ ဢမ်ႇၼၼ်ၵေႃႈ တေၸပ်းမႃးၸွမ်းသူပ်းၵူၼ်းႁဝ်းၵူၺ်း၊ ၶေႃႈပွင်ႇၶဝ်တႄႉမိူၼ်ၵၼ်။ ပုတ်ႉထၽႃႇသႃႇဢၼ်ဝႃႈၼၼ်ႉၸမ်ႉ တီႈပွင်ႇမၼ်းတႄႉ ၶေႃႈၵႂၢမ်းလၢတ်ႈပုတ်ႉထၽြႃးၸဝ်ႈၼႆႉ ပဵၼ်ထမ်ႇမတြႃးယဝ်ႉ။ ပုတ်ႉထသႃႇသၼႃႇၼၼ်ႉၸမ်ႉ မီးတီႈပွင်ႇဝႃႈ ထမ်းတြႃးဢၼ်ပုတ်ႉထၽြႃးပဵၼ်ၸဝ်ႈႁေႃးမႃးၼၼ်ႉ ပဵၼ်ၶေႃႈသင်ႇသွၼ်ဢွၼ်ႇလီလွၼ်ႉလွၼ်ႉလႄႈ ၸင်ႇလႆႈၸိုဝ်ႈဝႃႈ ပုတ်ႉထသႃႇသၼႃႇ ၼႆယဝ်ႉ။ ပိူင်တႅၵ်ႈတီႈၵႅပ်ႈမၼ်းတႄႉ ၽႃႇသႃႇၼႆႉ ပဵၼ်ထမ်ႇမ၊ ထမ်ႇမ ထမ်းၼႆၸမ်ႉ ပဵၼ်သႃႇသၼႃႇၼႆသေ တီႈပွင်ႇၶဝ်တႄႉ မိူၼ်ၵၼ်။ ၵေႃႉဢၼ်ၼပ်ႉယမ်ၵိူဝ်းလႄႈ ပုတ်ႉထၽြႃးၸဝ်ႈၼႆႉ ႁွင်ႉဝႃႈ ပုတ်ႉထသႃႇသၼႃႇ ၼႆယဝ်ႉ။ ၵေႃႉဢၼ်ၶဝ်ပဵၼ်လုၵ်ႈႁၵ်ႉ ပုတ်ႉထၽြႃးၸဝ်ႈၸမ်ႉ လႆႈဝႃႈ ပုတ်ႉထၽႃႇသႃႇ ၼႆယဝ်ႉ။ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ မီးသၢမ်မဵဝ်း။ ၼိုင်ႈ ပိတၵတ်ႈ သၢမ်ၵွင် ၼိၵၢႆႇႁႃႈၽိုၼ် ၸိူဝ်းၼၼ်ႉ ဢွၼ်ၵၼ်သွၼ်ႁဵၼ်း ဢူမ်ဢၢၼ်ႇဝႆႉ ၼႂ်းသူပ်းမၢၵ်ႇႁူဝ်ၸႂ်ၽႂ်မၼ်း မႅၼ်ႈမႅၼ်ႈၸိုင် ပဵၼ်ပရိယတ်ႉတိသႃႇသၼႃႇယဝ်ႉ။ သွင် ဢၼ်ၸဝ်ႈပုတ်ႉထၽြႃး ႁေႃးဢွၵ်ႇမွၵ်ႇဝႆႉ ႁႂ်ႈၵျၢင်ႉၵမ်ၸွမ်း သၢႆတၢင်းမၵ်ႉၵင်ႇပႅတ်ႇယိူင်ႈသေ ႁႂ်ႈလႆႈမၵ်ႉၽူဝ်ႇၸိူဝ်းၼၼ်ႉ ပဵၼ်ပတိပတ်ႉတိသႃႇသၼႃႇယဝ်ႉ။ သၢမ် ဢၼ်ပဵၼ်မၵ်ႉၽူဝ်ႇ သီႇၽူဝ်ႇ ၼိပ်ႉပၢၼ်ႇ ဢၼ်ဝႃႈလႄႈ လေႃးၵုတ်ႉတရႃႇတြႃးၵဝ်ႈပႃးၼၼ်ႉ ႁူပ်ႉထူပ်းႁူႉႁၼ်ယဝ်ႉၸိုင် ပဵၼ်ပတိဝေႇထသႃႇသၼႃႇ ၼႆယဝ်ႉ။ ပရိယတ်ႉတိသႃႇသၼႃႇလႄႈ ပတိပတ်ႉတိသႃႇသၼႃႇၼႆႉ ပဵၼ်ငဝ်ႈႁၢၵ်ႈသႃႇသၼႃႇ ငဝ်ႈၶၢမ်ႇမၼ်းသေ ပတိဝေႇထသႃႇသၼႃႇၸမ်ႉ ပဵၼ်တီႈဢၼ်ပၼ်ၽွၼ်းလီၵုသူဝ်ႇမၼ်းၼၼ်ႉယဝ်ႉ။ ထၢမ်၊ သင်ဝႃႈၵဝ်ၶႃႈမႃးပဵၼ်ၵူၼ်းၸဝ်ႈပုတ်ႉထၽႃႇသႃႇၸိုင် သမ်ႉတေလႆႈႁဵတ်းပၼ်ၵၢၼ်မဵဝ်းလႂ်ၼၼ်ႉၶႃႈ။ တွပ်ႇ၊ သင်ဝႃႈမႃးၶဝ်ႈပဵၼ်ၵူၼ်းၸဝ်ႈပုတ်ႉထသႃႇသၼႃႇယဝ်ႉ ပိူင်လူင်မၼ်းတႄႉ ပဵၼ်ၵၢၼ်လီတြႃး တူဝ်ၸဝ်ႈၵဝ်ႇလူဝ်ႇလႆႈပိုင်ႈဢိင်ၶိုၼ်းတူဝ်ၵဝ်ႇၼၼ်ႉယဝ်ႉ။ တီႈၼႂ်းထမ်ႇမပတသမ်ႇယုတ်ႉတ သုတ်ႈ မႁႃႇဝႃႇသုတ်ႈ ပထေႇယဢပတၼ်ႇ ၸႅင်ႈဝႆႉဝႃႈ ဢတ်ႉတတိပ ၽိၵ်ႉၶဝေႇ ဝိႁႃရတ်ႉထ ဢတ်ႉတသရၼံ မ ဢၺ်ႇၺသရၼံ၊ ထမ်ႇမတိပ ၽိၵ်ႉၶဝေႇ ဝိႁႃရတ်ႉထ ထမ်ႇမသရၼ မ ဢၺ်ႇၺသရၼႃႇ။ သင်ပဵၼ်ၵႂၢမ်းတႆးႁဝ်းၸိုင် ဢၼ်ပဵၼ်တြႃးလွင်ႈလီလႄႈ တူဝ်ၸဝ်ႈၵဝ်ႇၼင်ႇတူဝ်ၸဝ်ႈၵဝ်ႇၼႆႉၵူၺ်း ဢၼ်ပဵၼ်တီႈၵိူဝ်းလီလႄႈ ပိုင်ႈဢိင်ၼပ်ႉယမ် တမ်ႈတီႈပိူၼ်ႈတၢင်ႇၵေႃႉၼၼ်ႉ ဢမ်ႇၸႂ်ႈတီႈဢၼ်လီၵိူဝ်းလီပိုင်ႈဢိင်ၼပ်ႉယမ်။ ဢတ်ႉတႁိ ဢတ်ႉတၼေႃး ၼႃႇထေႃး တူဝ်ၸဝ်ႈၵဝ်ႇ လူဝ်ႇၶိုၼ်းပိုင်ႈဢိင်တူဝ်ၸဝ်ႈၵဝ်ႇၵူၺ်းသေ တိုဝ်းၵမ်တြႃး ပဵၼ်တီႈၸႂ်ယႂ်ႇလႆႈ။ မိူဝ်ႈပုတ်ႉထၽြႃးပဵၼ်ၸဝ်ႈယင်းမီးၼၼ်ႉ ၵဵဝ်ႇလူၺ်ႈလွင်ႈၼႆႉသေ ၸဝ်ႈၵၼမွၵ်ႉၵလၼ်ႇၼ ထၢမ်ဝႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ ဢၼ်ပဵၼ်လုၵ်ႈၼွင်ႉ သႃႇဝၵတပႄး ၽြႃးပဵၼ်ၸဝ်ႈတင်းသဵင်ႈၼႆႉ ဢွၼ်ၵၼ်လႆႈတြႃးထူး တြႃးမျၢတ်ႈတင်းသဵင်ႈၶႃႈယဝ်ႉ။ ဢမ်ႇလႆႈတင်းသဵင်ႈၶႃႈႁႃႉ။ ပုတ်ႉထၽြႃးပဵၼ်ၸဝ်ႈၶိုၼ်းတွပ်ႇ ဢၼ်ပဵၼ်လုၵ်ႈၼွင်ႉၵဝ်ၽြႃးၼႆႉ တမ်ႈတီႈထမ်းတြႃးတင်းသဵင်ႈၼၼ်ႉ ဢမ်ႇလႆႈဢူမ်သူပ်းတင်းသဵင်ႈ။ ၸဝ်ႈပႃးဢၼ်ဢူမ်ဢၢၼ်ႇလႆႈတင်းသဵင်ႈတင်းမူတ်းၵေႃႈမီးယူႇယဝ်ႉ။ ၸဝ်ႈဢၼ်ဢမ်ႇဢူမ်ဢၢၼ်ႇလႆႈတင်းမူတ်းတင်းသဵင်ႈၵေႃႈမီးယူႇ။ ၸဝ်ႈၵၼမွၵ်ႉၵလၼ်ႇၼထၢမ် ၽြႃးပဵၼ်ၸဝ်ႈႁဝ်းတီႈၶႃႈ ထမ်းတြႃးၼႆႉ ပဵၼ်ၸဝ်ႈႁဝ်းၵေႃႉႁေႃးလၢတ်ႈသင်ႇသွၼ်ဝႆႉၵူၺ်း။ ယွၼ်ႉသင်လႄႈ ၸဝ်ႈရႁၼ်းတပႄးၸဝ်ႈၼႆႉ ဢမ်ႇဢူမ်ဢၢၼ်ႇလႆႈတင်းသဵင်ႈၶႃႈလႃႇ။ ပုတ်ႉထၸဝ်ႈတွပ်ႇ ၶေႃႈထၢမ်ၸိူင်ႉၼင်ႇၼႆ ၵဝ်ၽြႃးတေထၢမ်ၶိုၼ်းတီႈမႂ်းလူးၵွၼ်ႇ။ သင်ဝႃႈမီးၵူၼ်းသွင်ၵေႃႉ ၶဝ်ၶႂ်ႈႁွတ်ႈၽႅဝ်တီႈမိူင်းသႃႇဝတ်ႉထိၼင်ႇၵၼ် သမ်ႉဢမ်ႇႁူႉၸၵ်းတၢင်းမၼ်းလႄႈ သင်ဝႃႈမႃးထၢမ်တီႈၸဝ်ႈသေ ၸဝ်ႈၵဝ်ႇၵေႃႈလၢတ်ႈမွၵ်ႇပၼ်သဵၼ်ႈတၢင်းၶဝ်ၵႂႃႇ မၼ်ႈမၼ်ႈမႅၼ်ႈမႅၼ်ႈယဝ်ႉ။ ၵေႃႉၼိုင်ႈတႄႉ သမ်ႉၵႂႃႇၸွမ်းသဵၼ်ႈတၢင်းဢၼ်ၸဝ်ႈလၢတ်ႈၼႄၼၼ်ႉ၊ တႃႇၵေႃႉၼိုင်ႈသမ်ႉ ဢမ်ႇၵႂႃႇၸွမ်းသဵၼ်ႈတၢင်းၼင်ႇၸဝ်ႈလၢတ်ႈၼၼ်ႉၸိုင် ၼႂ်းၶဝ်သွင်ၵေႃႉၼႆႉ တေႁွတ်ႈထိုင်ဝဵင်းသႃႇဝတ်ႉထိၼင်ႇၵၼ်ယူႇႁိုဝ်။ ၸဝ်ႈၵၼမွၵ်ႉၵလၼ်ႇၼ ၶိုၼ်းတွပ်ႇ ၼႂ်းၶဝ်သွင်ၵေႃႉၼႆႉ ဢမ်ႇႁွတ်ႈထိုင်မိူၼ်ၵၼ်ၶႃႈ။ ၵေႃႉဢၼ်ပႆၸွမ်းသဵၼ်ႈတၢင်း ဢၼ်ၶႃႈတပႄးလၢတ်ႈၼႄၼၼ်ႉၵူၺ်း ဢၼ်တေလႆႈႁွတ်ႈၽႅဝ်။ ၵေႃႉဢၼ်ဢမ်ႇပႆၸွမ်းသဵၼ်ႈတၢင်းၶႃႈတပႄးလၢတ်ႈၼၼ်ႉၸိုင် တေဢမ်ႇႁွတ်ႈလႆႈငၢႆႈငၢႆႈၶႃႈ။ ပုတ်ႉထၸဝ်ႈ ၸပ်းလႅင်းတွပ်ႇၵႄႈ ၸဝ်ႈၵၼမွၵ်ႉၵလၼ်ႇၼ တြႃးၵဝ်ၸဝ်ႈႁေႃးဝႆႉၼႆႉၵေႃႈ တေႃႇမိူၼ်ၼႆယဝ်ႉ။ ၵေႃႉဢၼ်မေႃဢဝ်ၸွမ်းၶေႃႈၵႂၢမ်းဢၼ်ၵဝ်သင်ႇသွၼ်ႁေႃးလၢတ်ႈၼၼ်ႉၸိုင် တေႁူႉႁၼ်လႆႈတြႃးတင်းသဵင်ႈသေ တေႁွတ်ႈထိုင်လႆႈတီႈၵတ်းယဵၼ်ၼိပ်ႉပၢၼ်ႇၼၼ်ႉယဝ်ႉ။ ၵေႃႉဢၼ်ဢမ်ႇထွမ်ႇဢဝ်ၵႂၢမ်းၵဝ်ၽြႃးလၢတ်ႈၼၼ်ႉလႄႈသင်၊ ဢမ်ႇမေႃပႆၸွမ်းသဵၼ်ႈတၢင်းဢၼ်ၵဝ်ၽြႃးၸီႉၼႄၼၼ်ႉလႄႈသင်၊ တီႈၵတ်းယဵၼ်ၸႂ် တီႈဢမ်ႇမီးၽေး ၸႃႇတိ ၸရႃႇ ပျႃႇထိ မရၼ ၸိူဝ်းၼၼ်ႉၵေႃႈ တေဢမ်ႇႁွတ်ႈထိုင်လႆႈသေပွၵ်ႈၼၼ်ႉယဝ်ႉ။ ၸဝ်ႈၵၼမွၵ်ႉၵလၼ်ႇၼ ႁူမ်ၸူမ်း ဢေႃႈ မုၼ်သႅင်ၶမ်းၽြႃးပဵၼ်ၸဝ်ႈႁဝ်း ဢၼ်ဢူငဝ်းႁူၵ်းပိူင် တဵမ်ထူၼ်ႈလီၼၼ်ႉ ၵႅၼ်ႇၸဝ်ႈပဵၼ်ၽြႃးမႃးၼႆႉ တႃႇမႃးဢုမ်ႈႁွပ်ႇဢဝ်သတ်ႉတဝႃႇၶဝ်လႄႈသင်၊ တႃႇတေမႃးၵႄႇၶျွတ်ႈဢဝ်သတ်ႉတဝႃႇတင်းသဵင်ႈၼႆႉတႄႉ ဢမ်ႇၸႂ်ႈၶႃႈယဝ်ႉ။ ၸဝ်ႈႁဝ်းၵူၺ်းပဵၼ်ၵေႃႉဢၼ်လုၵ်ႉမႃးလၢတ်ႈၵႂၢမ်းသေ မွၵ်ႇလၢတ်ႈၼႄပၼ် သၢႆသဵၼ်ႈတၢင်းတႃႇႁွတ်ႈၼိပ်ႉပၢၼ်ႇၼၼ်ႉၵူၺ်း။ သင်ဝႃႈၽႂ်လႆႈယိပ်းၵမ်ၶေႃႈၵႂၢမ်းၸဝ်ႈယဝ်ႉ ယၢင်ႈပႆၸွမ်း ၸွမ်းၼင်ႇၸဝ်ႈလၢတ်ႈၼၼ်ႉၸိုင် တၵ်းႁွတ်ႈထိုင်တီႈၼိပ်ႉပၢၼ်ႇၼၼ်ႉ ဢမ်ႇႁၢင်ႉယဝ်ႉ။ ၵေႃႉဢၼ်ဢမ်ႇၶုၵ်းၸႂ်လႆႈ ဢမ်ႇပႆၸွမ်းၼၼ်ႉၸိုင် တီႈၵတ်းယဵၼ်ဢၼ်ဝႃႈၼၼ်ႉ ဢမ်ႇလႆႈႁၼ်ၼႆယဝ်ႉ။ ၵွပ်ႈၼႆ ၵူၼ်းႁဝ်းၼႆႉ တူဝ်ၸဝ်ႈၵဝ်ႇ လူဝ်ႇပိုင်ႈဢိင်ၶိုၼ်းတူဝ်ၸဝ်ႈၵဝ်ႇၵူၺ်းယဝ်ႉ။ ထၢမ်၊ ၶဝ်ႈသွမ်းၼမ်ႉၵိၼ်သုင်း ၽႆးတဵၼ်းမွၵ်ႇယႃႈ ၶူဝ်းၶွင်သီႇပိူင်ၸိူဝ်းၼႆႉ လႆႈႁၼ်သူ လူႇတီႈသင်ႇၶႃႇယဝ်ႉ။ ဢၼ်ပဵၼ်ထမ်ႇမတြႃးၼၼ်ႉလူး သမ်ႉတေလူႇၸိူင်ႉၼင်ႇႁိုဝ်ၶႃႈလႃႇ။ တွပ်ႇ၊ မိူဝ်ႈပုတ်ႉထၸဝ်ႈယင်းမီးယူႇၼၼ်ႉ ၵဵဝ်ႇလူၺ်ႈၶေႃႈထၢမ်ၼႆႉသေ မီးပုၼ်ႇၼႃးၵေႃႉၼိုင်ႈ ထၢမ်ထိုင်ၽြႃးပဵၼ်ၸဝ်ႈ ၸိူင်ႉၼင်ႇၼႆယူႇယဝ်ႉ။ ၽြႃးပဵၼ်ၸဝ်ႈတွပ်ႇဝႃႈ သင်ဝႃႈၶႂ်ႈလူႇတၢၼ်းထမ်ႇမတြႃးၸိုင် လူဝ်ႇလႆႈလူႇတၢၼ်းတီႈၵေႃႉဢၼ်သွၼ်ဢၼ်လိၵ်ႈထမ်းတြႃးပိတၵၢတ်ႈၸဝ်ႈၼၼ်ႉယဝ်ႉ။ ပေႃးလႆႈလူႇတၢၼ်းတမ်ႈတီႈၸဝ်ႈဢၼ်သွၼ်ႁဵၼ်း ဢၢၼ်ႇလိၵ်ႈပရိတြႃးထမ်ႇမပိတၵၢတ်ႈယူႇၼၼ်ႉ မိူၼ်ၼင်ႇလႆႈလူႇတၢၼ်းထမ်းတြႃးလႄႈ တူဝ်ၵဝ်ႇၽြႃးၼၼ်ႉယဝ်ႉ။ ၵေႃႉဢၼ်ဝႆႈသႃၵိူဝ်းလီၸဝ်ႈသင်ႇၶႃႇ ဢၼ်ဢၢၼ်ႇလိၵ်ႈထမ်းတြႃးၵဝ်ၸဝ်ႈၼၼ်ႉၵေႃႈ မိူၼ်ၼင်ႇဝႆႈတြႃးၵဝ်ၽြႃး မိူၼ်ၼင်ႇလႆႈဝႆႈၵဝ်ၽြႃးတႄႉၼၼ်ႉယဝ်ႉ။ ၶေႃႈထၢမ်တွပ်ႇ လွင်ႈပုတ်ႉထထေႇရဝႃႇတ သုတ်းၵႂႃႇတီႈၼႆႈယဝ်ႉၶႃႈဢေႃႈ။ ယိၼ်းသႃႇထု ဢၼုမေႃးတၼႃႇ ၸွမ်းပေႃႈမႄႈဢွၵ်ႇတၵႃႇၶဝ် ဢၼ်ၶဝ်ႈမႃးထွမ်ႇ ပိုၼ်ႉႁူႉပၢႆးႁၼ်ၼႂ်းထမ်ႇမၼႆႉ တင်းမူတ်းတင်းသဵင်ႈယူႇၶႃႈဢေႃႈ။ သိုပ်ႇသေ တွၼ်ႈတေမႃးၼႆႉ ၸဝ်ႈႁဝ်းၸင်ႇတေမႃးဢၢၼ်ႇၼႄပၼ် ဢၼ်ပဵၼ်ၶေႃႈထၢမ်တွပ်ႇ လွင်ႈလိၵ်ႈထမ်းၸဝ်ႈၼႆယူႇၶႃႈဢေႃႈ။ ၶႅၼ်းတေႃႈ ပေႃႈမႄႈဢွၵ်ႇတၵႃႇၶဝ် ဢွၼ်ၵၼ်ပႂ်ႉထွမ်ႇငိၼ်း တွၼ်ႈတၢင်းဢၼ်တေမႃးၼႆႉသေၵမ်းၶႃႈ။ တီႈလဵဝ်ယၢမ်းလဵဝ်တႄႉ ၸဝ်ႈယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇ။